ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ။ သွၼ်ပၼ်လၢႆၶႃႈၼေႃႈ သွၼ်ပၼ်ဝၼ်းၼႆႉမႃးၼွၼ်းၶႃႈ။ မိူဝ်ႈလဵဝ်ၵေႃႈ သွၼ်ထိုင်ၵၢၼ်မႆႉဢႅပ်ႇဢဝ်ၼႆၶႃႈၼေႃႈ။ ဢေႃႈၶႃႈ သိုပ်ႇဢဝ်တီႈမၢႆ 11 ၵၼ်ၶႃႈၼေႃႈ။ ဢေႃႈၶႃႈ ၾ ဢႄတၢမ်ႇ ပ ၽႅတ်ႈ ၾႅပ်၊ ၾ ဢႄတၢမ်ႇ ပ ၽႅတ်ႈ ယၵ်း ၾႅပ်ႇ၊ ၾ ဢႄတၢမ်ႇ ပ ၽႅတ်ႈ ၸမ်ႈ ၾႅပ်ႈ၊ ၾ ဢႄတၢမ်ႇ ပ ၽႅတ်ႈ ၸမ်ႈၼႃႈ ၾႅပ်း၊ ၾ ဢႄတၢမ်ႇ ပ ၽႅတ်ႈ ၸမ်ႈတႂ်ႈ ၾႅပ်ႉ၊ ၾ ဢႄတၢမ်ႇ ပ ၽႅတ်ႈ ယၵ်းၶိုၼ်ႈ ၾႅပ်ႊ။ ၾႅပ် ၾႅပ်ႇ ၾႅပ်ႈ ၾႅပ်း ၾႅပ်ႉ ၾႅပ်ႊ။ မၢႆ 12 ၶႃႈၼေႃႈ။ ၾ ဢႄတၢမ်ႇ ပ ၽႅတ်ႈ ၾႅပ်၊ ၾ ဢႄတၢမ်ႇ ပ ၽႅတ်ႈ ယၵ်း ၾႅပ်ႇ၊ ၾ ဢႄတၢမ်ႇ ပ ၽႅတ်ႈ ၸမ်ႈ ၾႅပ်ႈ၊ ၾ ဢႄတၢမ်ႇ ပ ၽႅတ်ႈ ၸမ်ႈၼႃႈ ၾႅပ်း၊ ၾ ဢႄတၢမ်ႇ ပ ၽႅတ်ႈ ၸမ်ႈတႂ်ႈ ၾႅပ်ႉ၊ ၾ ဢႄတၢမ်ႇ ပ ၽႅတ်ႈ ယၵ်းၶိုၼ်ႈ ၾႅပ်ႊ။ ၾႅပ် ၾႅပ်ႇ ၾႅပ်ႈ ၾႅပ်း ၾႅပ်ႉ ၾႅပ်ႊ။ ဢေႃႈၶႃႈ သွင်တူဝ်ၼႆႉၶႃႈၼေႃႈ မၼ်းလႆႈဢွၵ်ႇသဵင်ၶၢႆႉၶၢႆႉၵၼ်ၶႃႈၼေႃႈ။ မၢႆ 13 ၶႃႈ။ မ ဢႄတၢမ်ႇ ပ ၽႅတ်ႈ မႅပ်၊ မ ဢႄတၢမ်ႇ ပ ၽႅတ်ႈ ယၵ်း မႅပ်ႇ၊ မ ဢႄတၢမ်ႇ ပ ၽႅတ်ႈ ၸမ်ႈ မႅပ်ႈ၊ မ ဢႄတၢမ်ႇ ပ ၽႅတ်ႈ ၸမ်ႈၼႃႈ မႅပ်း၊ မ ဢႄတၢမ်ႇ ပ ၽႅတ်ႈ ၸမ်ႈတႂ်ႈ မႅပ်ႉ၊ မ ဢႄတၢမ်ႇ ပ ၽႅတ်ႈ ယၵ်းၶိုၼ်ႈ မႅပ်ႊ။ မႅပ် မႅပ်ႇ မႅပ်ႈ မႅပ်း မႅပ်ႉ မႅပ်ႊ။ မၢႆ 14 ၶႃႈၼေႃႈ။ ယ ဢႄတၢမ်ႇ ပ ၽႅတ်ႈ ယႅပ်၊ ယ ဢႄတၢမ်ႇ ပ ၽႅတ်ႈ ယၵ်း ယႅပ်ႇ၊ ယ ဢႄတၢမ်ႇ ပ ၽႅတ်ႈ ၸမ်ႈ ယႅပ်ႈ၊ ယ ဢႄတၢမ်ႇ ပ ၽႅတ်ႈ ၸမ်ႈၼႃႈ ယႅပ်း၊ ယ ဢႄတၢမ်ႇ ပ ၽႅတ်ႈ ၸမ်ႈတႂ်ႈ ယႅပ်ႉ၊ ယ ဢႄတၢမ်ႇ ပ ၽႅတ်ႈ ယၵ်းၶိုၼ်ႈ ယႅပ်ႊ။ ယႅပ် ယႅပ်ႇ ယႅပ်ႈ ယႅပ်း ယႅပ်ႉ ယႅပ်ႊ။ မၢႆ 15 ၶႃႈၼေႃႈ။ ရ ဢႄတၢမ်ႇ ပ ၽႅတ်ႈ ရႅပ်၊ ရ ဢႄတၢမ်ႇ ပ ၽႅတ်ႈ ယၵ်း ရႅပ်ႇ၊ ရ ဢႄတၢမ်ႇ ပ ၽႅတ်ႈ ယၵ်းၸမ်ႈ ရႅပ်ႈ၊ ရ ဢႄတၢမ်ႇ ပ ၽႅတ်ႈ ၸမ်ႈၼႃႈ ရႅပ်း၊ ရ ဢႄတၢမ်ႇ ပ ၽႅတ်ႈ ၸမ်ႈတႂ်ႈ ရႅပ်ႉ၊ ရ ဢႄတၢမ်ႇ ပ ၽႅတ်ႈ ယၵ်းၶိုၼ်ႈ ရႅပ်ႊ။ ရႅပ် ရႅပ်ႇ ရႅပ်ႈ ရႅပ်း ရႅပ်ႉ ရႅပ်ႊ။ ဢေႃႈၶႃႈ လုၵ်ႉငဝ်ႈထႅင်ႈၵမ်းၶႃႈၼေႃႈ။ မၢႆ 11 ၶႃႈ။ ၾႅပ် ၾႅပ်ႇ ၾႅပ်ႈ ၾႅပ်း ၾႅပ်ႉ ၾႅပ်ႊ။ မၢႆ 12 ၶႃႈ။ ၾႅပ် ၾႅပ်ႇ ၾႅပ်ႈ ၾႅပ်း ၾႅပ်ႉ ၾႅပ်ႊ။ မၢႆ 13 ၶႃႈၼေႃႈ။ မႅပ် မႅပ်ႇ မႅပ်ႈ မႅပ်း မႅပ်ႉ မႅပ်ႊ။ 14 ၶႃႈ။ ယႅပ် ယႅပ်ႇ ယႅပ်ႈ ယႅပ်း ယႅပ်ႉ ယႅပ်ႊ။ မၢႆ 15 ၶႃႈၼေႃႈ။ ရႅပ် ရႅပ်ႇ ရႅပ်ႈ ရႅပ်း ရႅပ်ႉ ရႅပ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ 11 ၶႃႈ။ ၾႅပ် ၾႅပ်ႇ ၾႅပ်ႈ ၾႅပ်း ၾႅပ်ႉ ၾႅပ်ႊ။ 12 ၶႃႈ။ ၾႅပ် ၾႅပ်ႇ ၾႅပ်ႈ ၾႅပ်း ၾႅပ်ႉ ၾႅပ်ႊ။ မၢႆ 13 ၶႃႈၼေႃႈ။ မႅပ် မႅပ်ႇ မႅပ်ႈ မႅပ်း မႅပ်ႉ မႅပ်ႊ။ 14 ၶႃႈ။ ယႅပ် ယႅပ်ႇ ယႅပ်ႈ ယႅပ်း ယႅပ်ႉ ယႅပ်ႊ။ မၢႆ 15 ၶႃႈၼေႃႈ။ ရႅပ် ရႅပ်ႇ ရႅပ်ႈ ရႅပ်း ရႅပ်ႉ ရႅပ်ႊ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။